ၵျၢမ်း ယေႇယႃႇမိ ပွင်ႉၶၢင်း ပွင်ႉဝႃႈ ၵၼၢၼ်းလူင် 1 ႁူဝ်ၶေႃႈ ယေႇရမိ ပွင်ႉၶၢင်းပုၼ်ႈ ယေႇရုသလႅမ်ႇ ၵၼၢၼ်းဢွၼ်ႇ 1 တေႃႇထိုင် 22။ ဝဵင်းဢၼ်ၵူၼ်းၼမ်ၼႃႇ ၵိုၼ်းၼႃႇၼၼ်ႉ သိတ်ႇၵူၼ်း ယဵၼ်ၵူၼ်းယူႇသေလႄႈ ၼင်ႈယူႇလူင်ပေႇ။ မႄႈယိင်းဢၼ်ယၢမ်ႈယႂ်ႇမျၢတ်ႈ ၵႃႈၼႂ်းၵူၼ်း ၵူႈၸိူဝ်ႉၵူႈမဵဝ်းၼၼ်ႉ ပဵၼ်ၸိူဝ်ႉၼင်ႇ မႄႈမုၵ်ႉမႄႈမၢႆႈၵႂႃႇယဝ်ႉလူင်ပေႇ။ ၸဝ်ႈၼၢင်းပိူၼ်ႈ ၵူႈသိူင်ႇၵူႈမိူင်း လႆႈသၢၵ်ႈၶွၼ်ႇပၼ် ၶွၼ်ႇယဝ်ႉလူင်ပေႇ။ မၼ်းႁႆႈႁွင်ႉႁႅင်းယႂ်ႇၼႃႇ ၶိင်ႇၵၢင်ၶိုၼ်းလႄႈ ၵႅမ်ႈမၼ်းၼၼ်ႉ ယမ်းပိူဝ်ႉဝႆႉ တင်းၼမ်ႉတႃမၼ်းဢေႃႈ။ ၼႂ်းၸုမၼ်း ၸူဝ်းမၼ်းၸိူဝ်းၼၼ်ႉ ဢမ်ႇမီးၵေႃႉဢၼ်ႁႂ်ႈမၼ်း ပျေႇၸႂ် ၼိမ်ၸႂ်သေၵေႃႉသေၵူၼ်းလႄႈ ၵႃႈပဵၼ်ၵေႃႉသေမၼ်းၼၼ်ႉ သဵတ်ႈၸႃႇလုလႄႈ ဢွၼ်ၵၼ်ပဵၼ်ယၢၼ်ႇသူႇမၼ်းၵႂႃႇယဝ်ႉ။ ယုတႃႉၼၼ်ႉ လႆႈၶၢႆႉတီႈၵႂႃႇ ၵွပ်ႈပိူဝ်ႈဢၼ်မၼ်းလႆႈၶၢမ်ႇတၢင်းဢၼ် ၼိၵ်ႈၸၢၵ်ႈငႅၼ်းသေ တၢင်းဢၼ်ၸႂ်ႉၵိၼ် သွႆၵိၼ် ဢၼ်ႁၢဝ်ႈၵျၢမ်းၼႃႇၼၼ်ႉယဝ်ႉ။ မၼ်းယူႇၵႃႈၼႂ်းၵူၼ်းသႃႇသၼႃႇပႃႉ တင်းလၢႆလႄႈ ဢမ်ႇလႆႈၵတ်းယဵၼ်ၶျၢမ်းသႃႇ။ ၶဝ်ၵႃႈဢၼ်လိုပ်ႈၸွမ်းမၼ်းၸိူဝ်းၼၼ်ႉ ဢွၼ်ၵၼ်ၶိုတ်းမၼ်းၵႃႈတီႈ ဢၼ်ၵိတ်ႇဢၼ်ၵႅၼ်ႇၸိူဝ်းၼၼ်ႉဢေႃႈ။ သဵၼ်ႈတၢင်းၸီႉဢုၼ်ႇၸိူဝ်းၼၼ်ႉ ဢွၼ်ၵၼ်ၶၢင်းၶီၶၢင်းၽၢၼ်ယူႇ ၵွပ်ႈပိူဝ်ႈဢၼ် ၽူႈလႂ်ဢမ်ႇမႃးၵႃႈတီႈပွႆးၼၼ်ႉလႄႈ ၽၵ်းတူမၼ်းၵႃႈမီးၼၼ်ႉ ဢွၼ်ၵၼ်မီးတၢင်းဢၼ် သဵတ်ႇၵူၼ်းယဵၼ်ၵူၼ်းယူႇဢေႃႈ။ ယိတ်ႈပရေႃးႁိတ်ႈမၼ်းၸိူဝ်းၼၼ်ႉၵေႃႈ ဢွၼ်ၵၼ်ပွင်ႉၶၢင်းယူႇလႄႈ ၵၺႃႇလုၵ်ႈယိင်းသၢဝ်မၼ်းၸိူဝ်းၼၼ်ႉၵေႃႈ မီးၸႂ်ဢၼ်ၸဵပ်းဢၼ်သႅပ်ႇယူႇသေလႄႈ တူဝ်မၼ်းၼၼ်ႉ လႆႈၶီၸႂ်ၶူမ်ၸႂ်ယူႇဢေႃႈ။ ၶဝ်ၸိူဝ်းဢၼ်ႁဵတ်းၶတ်းၵၼ်တင်းမၼ်းၼၼ်ႉ လႆႈဢုပ်ႉပိူင်ႇမၼ်းလႄႈ ယၢၼ်ႇသူႇမၼ်းၸိူဝ်းၼၼ်ႉ လႆႈလီလႆႈပဵၼ် ၵွပ်ႈပိူဝ်ႈဢၼ်ထႃႇဝရႃႉၽြႃး ပၼ်တၢမ်ႇပုၼ်ႈဢပျတ်ႈမၼ်း ဢၼ်ၼမ်ၼႃႇၼၼ်ႉယဝ်ႉ။ လုၵ်ႈလၢင်းမၼ်းၸိူဝ်းၼၼ်ႉၵေႃႈ ယၢၼ်ႇသူႇမၼ်းသိမ်းဢဝ်ၵႂႃႇယဝ်ႉယဝ်ႉ။ မုၼ်သရေႇလုၵ်ႈယိင်းၸီႉဢုၼ်ႇၼၼ်ႉ လပ်ႉႁၢႆၵႂႃႇမူတ်းမူတ်းသဵင်ႈသဵင်ႈလႄႈ ၶုၼ်မၼ်းၵႂၢၼ်းမၼ်းၸိူဝ်းၼၼ်ႉ ပဵၼ်မိူၼ်ၸိူဝ်ႉၼင်ႇ တိုင် ၼင်ႇယီးဢၼ်ႁႃတီႈဢၼ်တၵ်းၵိၼ်ယူႇလႄႈ ဢမ်ႇထူပ်းဢမ်ႇလႆႈၼၼ်ႉလႄႈ ယင်းဢမ်ႇမီးတီႈ ယင်းဢမ်ႇမီးဢဵၼ်မီးႁႅင်း ဢွၼ်ၵၼ်ဢွၵ်ႇပၢႆႈၵႃႈတီႈၽၢႆႇၼႃႈ ၵေႃႉဢၼ်လိုပ်ႈၸွမ်းၶဝ်ၼၼ်ႉၵႂႃႇယဝ်ႉ။ ဝဵင်းယေႇရုသလႅမ်ႇၼၼ်ႉ ၶုၵ်းၸႂ်လႆႈၶႆႈၸႂ်ထူပ်းၸေးၸိမ်ႇ ဢၼ်ယၢမ်ႈလႆႈၸၢမ်ႇၸႃး မိူဝ်ႈဢွၼ်ၼၼ်ႉ ၼႂ်းမိူဝ်ႈဢၼ်မၼ်းလႆႈၶၢမ်ႇတုၵ်ႉၶတၢင်းၽၢၼ်ၼၼ်ႉလႄႈ ၶဝ်ၸိူဝ်းဢၼ်ႁဵတ်းၶတ်းၵၼ်တင်းမၼ်းၸိူဝ်းၼၼ်ႉ ဢွၼ်ၵၼ်ႁၼ်ဢမူႉမၼ်းလႄႈ သႄႉသွမ်းတၢင်းဢၼ်မၼ်းသုမ်းၸွမ်း ၼႂ်းမိူဝ်ႈဢၼ်ၵူၼ်းတင်းလၢႆ ႁွတ်ႈထိုင်ၵႃႈၼႂ်းမိူင်းယၢၼ်ႇသူႇလႄႈ ၵေႃႉဢၼ်ၸွႆႈထႅမ်မႃးၸႃႉဢမ်ႇမီးၼၼ်ႉဢေႃႈ။ ဝဵင်းယေႇရုသလႅမ်ႇၼၼ်ႉ မီးဢပျတ်ႈတၢင်းဢၼ်ၽိတ်းပိူင်ႈၼၼ်ႉၼမ်ၼႃႇလႄႈ ပဵၼ်တီႈဢၼ်လီႁၢင်ႈဢဵတ်ႇသဵတ်ႇဢေႃႈ။ ၶဝ်ၸိူဝ်းဢၼ်ယၢမ်ႈယူႇသေၵူဝ်ယမ်မၼ်းၼၼ်ႉ ဢွၼ်ၵၼ်ႁဵတ်းဢမ်ႇပေႃးၼင်ႇႁိုဝ်တီႈမၼ်း ၵွပ်ႈပိူဝ်ႈဢၼ်ၶဝ်ႁၼ်မၼ်းယူႇတူဝ်ပူၺ်ယူႇၼၼ်ႉဢေႃႈ။ မၼ်းၼၼ်ႉၵေႃႈ ၶၢင်းၶီၶၢင်းၽၢၼ်လႄႈ ဝၢႆႇၶိုၼ်းၵႂႃႇတၢင်းလင်ဢေႃႈ။ ပိၵ်ႉသမ်ႉ လၵ်ႉၶၼႃႇဢၼ်ၵူဝ်ႇၵိူၵ်ႇမၼ်း ပေႃႇဢွၵ်ႇမႃးၵႃႈတီႈၶူဝ်းၼုင်ႈမၼ်း ဢၼ်လၢၵ်ႈဢၼ်ပူယူႇၼၼ်ႉၵေႃႈ မၼ်းဢမ်ႇၶုၵ်းၸႂ်လႆႈၶႆႈၸႂ်ထူပ်းလွင်ႈဢၼ်တၵ်းလႆႈၶၢမ်ႇၵမ်းလိုၼ်းၼၼ်ႉ။ ပိူဝ်ႈၼႆလႄႈ မၼ်းယင်းဢမ်ႇမီးၵေႃႉဢၼ်ပၼ်ၼႃႈလီတီႈမၼ်းလႄႈ ပႃးတင်းလွင်ႈတၢင်းဢၼ်လီဢၢမ်းယူႇသေလႄႈ ႁွတ်ႈထိုင်တၢင်းဢၼ်ၶျႃးတူၵ်းတီႈတႅမ်ႇဢေႃႈ။ ထႃႇဝရႃႉၽြႃးတီႈၶႃႈ ၶႅၼ်းတေႃႈလူတူၺ်း တုၵ်ႉၶတၢင်းၽၢၼ်ၶႃႈၸဝ်ႈသေၵမ်းတီႈၶႃႈ။ ယၢၼ်ႇသူႇဢၼ်ယုၵ်ႉယွင်ႈတူဝ်ၸဝ်ႈၵဝ်ႇဝႆႉ ယၢၼ်ႇသူႇၼၼ်ႉ ယုၵ်ႉယွင်ႈတူဝ်ၸဝ်ႈၵဝ်ႇဝႆႉတီႈၶႃႈယဝ်ႉ။ ယၢၼ်ႇသူႇၼၼ်ႉ ယဵတ်ႇမိုဝ်းမၼ်းယူႇၵႃႈၼိူဝ်ၸေးၸိမ်ႇမၼ်းၵႃႈမီးၼၼ်ႉတီႈၶႃႈယဝ်ႉ။ မၼ်းလႆႈႁၼ်လွင်ႈဢၼ် ၵူၼ်းသႃႇသၼႃႇပႃႉ ဢၼ်ၸဝ်ႈႁဝ်းႁၢမ်ႈတၢပ်ႈႁႄႉၶႅၼ်ဝႆႉလႄႈဝႃႈ ဢမ်ႇလႆႈၶဝ်ႈၵႃႈၼႂ်းပရိသၢတ်ႈလွင်ႈၸဝ်ႈၵူၺ်း ဝႃႈၼင်ႇၼႆၸိူဝ်းၼၼ်ႉ ဢွၼ်ၵၼ်ၶဝ်ႈၵႃႈၼႂ်းထႃႇၼ တီႈဢၼ်မူတ်းၸၢင်ႇၸဝ်ႈၼၼ်ႉ တီႈၶႃႈယဝ်ႉ။ ၵူၼ်းမၼ်းတင်းသဵင်ႈတင်းလူင်ၼၼ်ႉ ဢွၼ်ၵၼ်ၶၢင်းၶီႈၶၢင်းၽၢၼ်ယူႇ ႁႃၶဝ်ႈမုၼ်းယူႇသေလႄႈ လႆႈၸုၼ်ႉပႅတ်ႈၸေးၸိမ်ႇၶဝ် ပုၼ်ႈတၢင်းၵိၼ်တၢင်းၶူပ်း ႁႂ်ႈၶဝ်လႆႈၵၢင်းလွတ်ႈၽေးတၢင်းတၢႆ တီႈၶႃႈဢေႃႈ။ ထႃႇဝရႃႉၽြႃးတီႈၶႃႈ ၶႅၼ်းတေႃႈလူတူၺ်းလႄႈ ႁၼ်သေၵမ်းတီႈၶႃႈ။ ၶႃႈၸဝ်ႈလႆႈၶၢမ်ႇတၢင်းဢၼ်ၶျႃးတူၵ်းတီႈတႅမ်ႇ တီႈၶႃႈဢေႃႈ။ သူၵႃႈဢၼ်ၵႆၵႂႃႇၵႃႈတီႈႁိမ်းၼႆႉၶဝ်ဢေႃႈ ဢမ်ႇတိူဝ်ႉၸႂ်သူလႃးလႃးႁိုဝ်။ ဢွၼ်ၵၼ်လူတူၺ်းလႄႈ ၶႆႈၸႂ်ဝူၼ်ႉၸႂ်သေၵမ်း။ တုၵ်ႉၶ ဢၼ်မိူၼ်ၸိူင်ႉၼင်ႇတုၵ်ႉၶၵဝ် ဢၼ်ႁွတ်ႈထိုင်တီႈၵဝ် ဢၼ်ထႃႇဝရႃႉၽြႃးဢဝ်ၼိၵ်ႈၸၢၵ်ႈငႅၼ်းသေၵဝ် ၼႂ်းမိူဝ်ႈဢၼ်မၼ်းၸဝ်ႈၸႂ်မႆႈၶႆႈၸႃႉႁႅင်းယႂ်ႇၼႃႇၼၼ်ႉၼႆႉ ယင်းမီးလူးၵွၼ်ႇႁိုဝ်။ မၼ်းၸဝ်ႈယူႇၵႃႈတီႈၼိူဝ်ပုၼ်ႈ ဢၼ်ဢဝ်ၾႆးပွႆႇလူင်းသႂ်ႇၵႃႈၼႂ်းလုပ်ႇၵဝ်တင်းလၢႆလႄႈ ႁႂ်ႈပေႉၼႅင်ႇယႃႉပႅတ်ႈယဝ်ႉ။ မၼ်းၸဝ်ႈၵၢင်တူင်ႇႁဵဝ်ႉတူင်ႇၶိုမ်းတီႈတိၼ်ၵဝ် ၶဵၼ်းမႅၼ်ႈလႄႈ ႁႂ်ႈၵဝ်ဝၢႆႇၶိုၼ်းၵႂႃႇတၢင်းလင်ယဝ်ႉ။ မၼ်းၸဝ်ႈႁႂ်ႈၵဝ်မီးတၢင်းဢၼ်ႁဵဝ်ႇၸွပ်ႈ တၢင်းဢၼ်ၸႂ်လူႉ တင်းဝၼ်းတင်းဝၼ်းဢေႃႈ။ မၼ်းၸဝ်ႈဢဝ်မိုဝ်းမၼ်းၸဝ်ႈမတ်ႉၽုၵ်ႇၵၼ် ႁၢပ်ႇဢပျတ်ႈ ဢၼ်ၵဝ်ၽိတ်းပိူင်ႈၸိူဝ်းၼၼ်ႉသႂ်ႇလႄႈ ၸိူဝ်းၼၼ်ႉလႆႈမီးတၢင်းဢၼ်လႅမ်ၽၼ်း ၶဵၼ်းၶွတ်ႇသေလႄႈ သႂ်ႇဝႆႉမီးယူႇၵႃႈၼိူဝ်ၶေႃးၵဝ်လႄႈ ထႃႇဝရႃႉၽြႃးႁႂ်ႈၵဝ်ႁႅင်းဢူၼ်ႈၵႂႃႇလႄႈ ႁႂ်ႈၵဝ်ႁွတ်ႈထိုင်ၵႃႈၼိူဝ်မိုဝ်းၶဝ်ၸိူဝ်းဢၼ်ၵဝ်ဢမ်ႇႁၢမ်ႈတပ်ႉႁႄႉၶႅၼ်လႆႈၼၼ်ႉယဝ်ႉ။ ၸဝ်ႈၽြႃးၼၼ်ႉ ယိပ်းၵမ်ၵူၼ်းသိုၵ်း ဢၼ်ႁႅင်းယႂ်ႇၼႃႇသေ ၵဝ်တင်းသဵင်ႈတင်းလူင်ၼၼ်ႉ ၵႃႈၼႂ်းၶိူင်ႈၵၢင်ႁၢဝ်လႄႈ ႁွင်ႉဢဝ်မူႇၽုင်မုၵ်ႉ ၸိူဝ်းၵူၼ်းၼုမ်ႇၵူၼ်းၵမ်ၶဝ် ၵဝ်တင်းလၢႆသေလႄႈ ယူႇၽၢႆႇၼိုင်ႈတၢင်းၵဝ်ယဝ်ႉ။ ၸဝ်ႈၽြႃးၼၼ်ႉ ယဵပ်ႇၼူတ်ႈၵၢၼ်ႇၺႃႇ လုၵ်ႈယိင်းသၢဝ်ယုတႃႉ ၵႃႈၼႂ်းၶိူင်ႈၼူတ်ႈမၢၵ်ႇၸပဵတ်ႈၼၼ်ႉယဝ်ႉ။ ၵွပ်ႈပိူဝ်ႈလွင်ႈတၢင်းၸိူဝ်းၼၼ်ႉလႄႈ ၵဝ်လႆႈႁႆႈလႆႈႁွင်ႉဢေႃႈ။ ၼမ်ႉတႃၵဝ်မီးတၢင်းဢၼ်တူၵ်းယူႇလႄႈ ၵေႃႉဢၼ်ထုၵ်ႇလီၵမ်ႉထွၵ်ႈဢသၢၵ်ႈၵဝ်လႄႈ ႁႂ်ႈၵဝ်ပေႇၸႂ်ၼိမ်ၸႂ်ၼၼ်ႉ ၵႆၵၼ်တင်းၵဝ်ဢေႃႈ။ လုၵ်ႈၵဝ်လၢင်းၵဝ် ဢွၼ်ၵၼ်လူႉၵႂႃႇႁၢႆၵႂႃႇ ၵွပ်ႈပိူဝ်ႈဢၼ်ယၢၼ်ႇသူပေႉၼႅင်ႇၼၼ်ႉယဝ်ႉ။ ပိၵ်ႉသမ်ႉလုၵ်ႈယိင်းၸိဢူၼ်ႇၼၼ်ႉ ယုၵ်ႉမိုဝ်းဢႃႈမိုဝ်းမၼ်းသေၵေႃႈ ၵေႃႉဢၼ်ႁႂ်ႈမၼ်းပေႇၸႂ်ၼိမ်ၸႂ်ၼၼ်ႉ ဢမ်ႇမီး။ ထႃႇဝရႃႉၽြႃး မီးဢမိင်ႉလူၺ်ႈလွင်ႈ ယႃႇၵုပ်ႈလႄႈ ၶၢၼ်းၶဝ် ၸိူဝ်းဢၼ်လဵပ်ႈႁွပ်ႈမၼ်းၼၼ်ႉ ပဵၼ်ယၢၼ်ႇသူမၼ်းယဝ်ႉ။ ဝဵင်းယေႇရုသလႅမ်ႇၼၼ်ႉ ပဵၼ်တီႈဢၼ်လီႁၢင်ႈဢဵတ်ႇသဵတ်ႇ ၵႃႈၼႂ်းၶဝ်ဢေႃႈ။ ထႃႇဝရႃႉၽြႃး ၸီႇယၢင်ႇၸွမ်းၼင်ႇတြႃးဢေႃႈ။ လွင်ႈမၼ်းၸမ်ႉ ၵဝ်ပူၼ်ႉလိူဝ်ပိင်းၺၢပ်ႈမၼ်းၸဝ်ႈမႅၼ်ႈယဝ်ႉ။ ၵူၼ်းၵူႈၸိူဝ်ႉၵူႈမဵဝ်းၶဝ်ဢေႃႈ ဢွၼ်ၵၼ်ထွမ်ႇငိၼ်းလႄႈ လူတူၺ်းတုၵ်ႉၶၵဝ်သေၵမ်း။ ၶဝ်ဢွၼ်ၵၼ်သိမ်းဢဝ် ၽူႈမၢဝ်ႇတင်းၽူႈသၢဝ်တင်းလၢႆၵႂႃႇယဝ်ႉ။ ၵဝ်ႁွင်ႉဢဝ်ၸူႉၵဝ်တင်းလၢႆလႄႈ ၶဝ်ၼၼ်ႉ ဢမ်ႇမီးသဵတ်ႈၸႃႇ။ ယိတ်ႈပရောႁိတ်ၵဝ်တင်းလၢႆ ဢိၵ်ႇတင်းၶဝ်ၸိူဝ်းဢၼ်ပဵၼ်ၵႄႇပဵၼ်ႁူဝ်ၵဝ်ၸိူဝ်းၼၼ်ႉ ဢွၼ်ၵၼ်ၶျုၵ်ႈဢသၢၵ်ႈၶဝ် ၵႃႈၼႂ်းၶူးၼႂ်းဝဵင်း မိူဝ်ႈဢၼ်ၵဝ်ယင်းတိုၵ်ႉႁႃဢဝ်တၢင်းၵိၼ်တၢင်းၶူပ်း ပုၼ်ႈဢၼ်တၵ်းလဵင်ႉဢသၢၵ်ႈၶဝ်ယူႇၼၼ်ႉဢေႃႈ။ ထႃႇဝရႃႉၽြႃးတီႈၶႃႈ ၶႅၼ်းတေႃႈလူတူၺ်းသေၵမ်းတီႈၶႃႈ။ ၶႃႈၸဝ်ႈယၢပ်ႇၸႂ်ၽိုတ်ႇၸႂ်တီႈၶႃႈဢေႃႈ။ တွင်ႉၶႃႈၸဝ်ႈ ပုမ်ၶႃႈၸဝ်ႈၼႆႉ မီးတၢင်းဢၼ်လိူတ်ႇယူႇ သၵ်းယူႇတီႈၶႃႈဢေႃႈ။ ႁူဝ်ၸႂ်ၶႃႈၸဝ်ႈ မီးတၢင်းဢၼ်ပဵၼ်ၶႂၢမ်းယူႇ ၵွပ်ႈပိူဝ်ႈဢၼ်ၶႃႈၸဝ်ႈ ၽိတ်းပိူင်ႈၼႃႇလူင်လၢင်ၼၼ်ႉတီႈၶႃႈဢေႃႈ။ ၵႃႈတီႈၼွၵ်ႈၸမ်ႉ ၽေးလၢပ်ႇယႃႉပႅတ်ႈလႄႈ ၵႃႈတီႈၼႂ်းၸမ်ႉ ပဵၼ်ၸိူဝ်ႉၼင်ႇဢၼ်တၢႆယူႇၼၼ်ႉတီႈၶႃႈဢေႃႈ။ ၶဝ်လႆႈငိၼ်းလွင်ႈဢၼ်ၶႃႈၸဝ်ႈၶၢင်းၶီၶၢင်းၽၢၼ်လႄႈ ဢမ်ႇမီးၵေႃႉဢၼ်ႁႂ်ႈပေႇၸႂ်ၼိမ်ၸႂ် သေၵေႃႉသေၵူၼ်းၼၼ်ႉတီႈၶႃႈယဝ်ႉ။ ယၢၼ်သူၶႃႈၸဝ်ႈ တင်းသဵင်ႈတင်းလူင် လႆႈငိၼ်းလွင်ႈတၢင်းဢၼ်ႁွတ်ႈထိုင်တီႈၶႃႈၸဝ်ႈၼၼ်ႉ ဢွၼ်ၵၼ်ၸူမ်းသိူဝ်းလူၺ်ႈလွင်ႈဢၼ်ၸဝ်ႈႁဝ်း ၸိူဝ်ႉၼင်ႇၼၼ်တီႈၶႃႈဢေႃႈ။ လွင်ႈၼင်ႇႁိုဝ်ၶဝ်တၵ်းလႆႈပဵၼ်ၸိူဝ်ႉၼင်ႇၶႃႈၸဝ်ႈၼႆၸိုင် ၸဝ်ႈၶႅၼ်းတေႃႈႁႂ်ႈ မိူဝ်ႈဝၼ်းဢၼ်ၸဝ်ႈႁဝ်းၶဵၼ်ဝႆႉၼၼ်ႉ ႁွတ်ႈထိုင်သေၵမ်းလူၺ်ႈတီႈၶႃႈ။ ႁႂ်ႈတုၸရိၵ်ႈၶဝ် ၵူႈၸိူဝ်ႉၵူႈပိူင် ႁွတ်ႈထိုင်ၵႃႈတီႈၽၢႆႇၼႃႈၸဝ်ႈႁဝ်းသေၵမ်းတီႈၶႃႈ။ ၶႅၼ်းတေႃႈႁဵတ်းတီႈၶဝ် မိူၼ်ၸိူဝ်ႉၼင်ႇဢၼ်ၸဝ်ႈႁဝ်းႁဵတ်းတီႈၶႃႈၸဝ်ႈ ၵွပ်ႈပိူဝ်ႈဢပျတ်ႈ ၵႃႈဢၼ်ၶႃႈၸဝ်ႈၽိတ်းပိူင်ႈၼၼ်ႉသေၵမ်းတီႈၶႃႈ။ ၶႃႈၸဝ်ႈမီးတၢင်းဢၼ်ၶၢင်းၶီၶၢင်းၽၢၼ်ၼမ်ၼႃလႄႈ ၸႂ်လူႉယူႇတီႈၶႃႈဢေႃႈ။